ၶျၢမ်းသႃႇသၼႃႇ ႁဝ်းၶႃႈ ဢမ်ႇလႆႈမႆႈၸႂ်။ ၸဝ်ႈယေႇသု ပဵၼ်ၸဝ်ႈၵႄႇၶျွတ်ႈ ႁႂ်ႈႁဝ်းႁွတ်ႈထိုင်မိူင်းၵၢင်ႁၢဝ် ၵေႃႉဢၼ်ယိုမ်မၢတ်ႈသဝ်းၼၼ်ႉ ဢမ်ႇလႆႈမႆႈႁႃလႅၼ်ၸႂ်ဢီႈသင် ၸၢတ်ႈၼႆႉၸၢတ်ႈၼႃႈ ၼိပ်ႉသႃႇ ယူႇၼိမ်ၶျၢမ်းသႃႇ ပီႈၼွင်ႉမူၺ် ယေႇသုၸဝ်ႈဢိူၺ်း ပဵၼ်ၸဝ်ႈဢၼ်ပႂ်ႉလူပႂ်ႉတူၺ်း ဢွၼ်သူင်ႇၼႄပၼ်တၢင်းႁဝ်းၶႃႈ ႁႂ်ႈလႆႈလွတ်ႈၽေးၼႂ်းမိူင်းလေႃးၵႃႇ ၵတ်းယဵၼ်ၶျၢမ်းသႃႇသႃႇၼႃႇ ႁဝ်းၶႃႈ ဢမ်ႇလႆႈမႆႈၸႂ်။ ပေႃးဝႃႈႁဝ်းၶႃႈထၢမ် ၵူၼ်းၵေႃႉလႂ် ၶႂ်ႈၵႂႃႇတူၵ်းမိူင်းငရၢႆး ဢၼ်ဝႃႈၼၼ်ႉ ႁဝ်းၶႃႈယုမ်ႇ ၵူၼ်းၵေႃႉၼိုင်ႈၵေႃႈ ဢမ်ႇၶႂ်ႈတူၵ်းမိူင်းငရၢႆး၊ ၽႂ်ၵေႃႈဢမ်ႇၶႂ်ႈၶၢမ်ႇတုၵ်ႉၶ ၼႂ်းမိူင်းငရၢႆး။ ႁဝ်းၶႃႈၶႂ်ႈႁွတ်ႈၶႂ်ႈထိုင် မိူင်းၵတ်းယဵၼ်ၶျၢမ်းသႃႇ မိူင်းၽြႃးပဵၼ်ၸဝ်ႈၵူႈၵေႃႉ ဢမ်ႇၸႂ်ႈၶႃႈႁိုဝ်။ ၵူၺ်းၵႃႈ ၼင်ႇႁိုဝ်တေလွတ်ႈမိူင်းငရၢႆး ႁဝ်းၶႃႈတေလႆႈႁဵတ်းၸိူင်ႉႁိုဝ်၊ ၼင်ႇႁိုဝ်တေႁွတ်ႈတေထိုင် မိူင်းၵတ်းယဵၼ်ၶျၢမ်းသႃႇ မိူင်းၵၢင်ႁၢဝ်ၼၼ်ႉ သမ်ႉတေလႆႈႁဵတ်းၸိူင်ႉႁိုဝ်။ ၸွင်ႇႁဝ်းၶႃႈႁဵတ်းႁင်းၵူၺ်း တေလႆႈဢမ်ႇလႆႈ။ ၸွင်ႇႁဝ်းၶႃႈၶတ်းၸႂ်ၵျူဝ်းၸႃး တူဝ်ၸဝ်ႈၵဝ်ႇ ၸွင်ႇတေလွတ်ႈဢမ်ႇလွတ်ႈလႆႈမိူင်းငရၢႆး၊ ၸွင်ႇတေႁွတ်ႈဢမ်ႇႁွတ်ႈ၊ ၸွင်ႇတေထိုင်ဢမ်ႇထိုင် မိူင်းၵတ်းယဵၼ်ၶျၢမ်းသႃႇလႆႈ။ ပေႃးဝႃႈၶႆႈၸႂ်ၸဵၼ်းၸႃးတူၺ်း တႄႉတႄႉဝႃႈဝႃႈ ပေႃးၼႆၸိုင် လွင်ႈတၢင်းဢၼ်ၶတ်းၸႂ်ၵျူဝ်းၸႃး ႁင်းၵူၺ်းသေလႄႈ ႁႂ်ႈလႆႈလွတ်ႈမိူင်းငရၢႆး ဢၼ်ဝႃႈၼၼ်ႉ ဢမ်ႇပဵၼ်လႆႈၶႃႈ ပီႈၼွင်ႉၶဝ်။ လွင်ႈတၢင်းဝႃႈ ၶတ်းၸႂ်ၵျူဝ်းၸႃး ႁင်းၵူၺ်းသေလႄႈ ႁႂ်ႈလႆႈႁွတ်ႈၽႅဝ် မိူင်းၵၢင်ႁၢဝ် မိူင်းၶျၢမ်းသႃႇ ၽြႃးပဵၼ်ၸဝ်ႈၵေႃႈ ဢမ်ႇပဵၼ်လႆႈၶႃႈ ပီႈၼွင်ႉၶဝ်ဢိူၺ်း။ ႁဵတ်းသင်သမ်ႉဝႃႈဢမ်ႇပဵၼ်လႆႈ၊ ၵွပ်ႈပိူဝ်ႈဝႃႈ ႁဝ်းၶႃႈ ၵမ်ၵျၢင်ႉတြႃးၼႆၵေႃႈ ဢမ်ႇၵမ်ဢမ်ႇၵျၢင်ႉလႆႈလႄႈ ဢမ်ႇၸၢင်ႈလွတ်ႈလႆႈၶႃႈ။ ဢမ်ႇၶႂ်ႈႁဵတ်း ဝူတ်ႈဢပျတ်ႈၼႆၵေႃႈ လႆႈႁဵတ်း မီးမႃးၼမ်ဢေႃႈ။ ဢမ်ႇၶႂ်ႈၽႅတ်ႉၶႂ်ႈလႅၼ်ၼႆၵေႃႈ လႆႈၽႅတ်ႉလႆႈလႅၼ်မႃး မီးမႃးတင်းၼမ်ၶႃႈယဝ်ႉ။ ဢမ်ႇၶႂ်ႈလၵ်ႉၶႂ်ႈလွမ်ၼႆၵေႃႈ လႆႈလၵ်ႉလႆႈလွမ်မႃးၼႆၵေႃႈ မီးမႃးတင်းၼမ်ယဝ်ႉ။ ႁဝ်းၶႃႈဢမ်ႇၶႂ်ႈႁဵတ်းဢၼ်ႁၢႆႉဢၼ်မိူၵ်ႈ ဢၼ်ဢမ်ႇလီဢမ်ႇငၢမ်းသေတႃႉၵေႃႈ လႆႈႁဵတ်းမႃး မီးမႃး ဝူတ်ႈဢပျတ်ႈ မီးတင်းၼမ်ၶႃႈယဝ်ႉ။ ၵေႃႉဢၼ်ဝႃႈ ဢမ်ႇမီးဝူတ်ႈဢပျတ်ႈသင် ဢၼ်ဝႃႈၼၼ်ႉ ဢမ်ႇမီးသေၵေႃႉသေၵူၼ်းၶႃႈ ပီႈၼွင်ႉၶဝ်ဢိူၺ်း။ ပဵၵ်ႉသမ်ႉႁဝ်းၶႃႈ ၶတ်းၸႂ်ၵျူဝ်းၸႃး ႁဵတ်းတၢင်းလီ ႁႂ်ႈလႆႈမင်ႇၵလႃႇသေတႃႉၵေႃႈ ၵေႃႉဢၼ်ႁဵတ်းလႆႈမင်ႇၵလႃႇတၢင်းလီၼၼ်ႉ မီးလၢႆၵေႃႉ။ ႁဝ်းၶႃႈႁဵတ်းမႃးလၢႆပွၵ်ႈယဝ်ႉ။ မင်ႇၵလႃႇဢၼ်ႁဝ်းၶႃႈႁဵတ်းမႃး မီးလၢႆပွၵ်ႈ ၼမ်ၵႃႈႁိုဝ် ယႂ်ႇၵႃႈႁိုဝ်ၶႃႈ။ ဢမင်ႇၵလႃႇ ဢၼ်ဝႃႈ ဢပျတ်ႈ ဢၼ်ဢမ်ႇလီဢမ်ႇငၢမ်း ဢၼ်ႁၢႆႉဢၼ်မိူၵ်ႈလူင်ၼၼ်ႉ ႁဝ်းၶႃႈသမ်ႉလႆႈႁဵတ်းမႃး မီးလၢႆပွၵ်ႈ ၼမ်ၵႃႈႁိုဝ် ယႂ်ႇၵႃႈႁိုဝ်ၶႃႈ။ ပေႃးလႆႈတႅၵ်ႈၼိူင်းတူၺ်းဝႃႈၼႆၸိုင် ႁဝ်းၶႃႈတေလႆႈယိုၼ်းဝႃႈ ဢမင်ႇၵလႃႇ ဢၼ်ပဵၼ်ဝူတ်ႈဢပျတ်ႈတၢင်းၽိတ်း ဢၼ်ႁဝ်းၶႃႈလႆႈႁဵတ်းၽိတ်းပူၼ်ႉလိူဝ်မႃးၼၼ်ႉ ဢၼ်ၽိတ်းပိူင်တြႃးၸိူဝ်းၼၼ်ႉ ယိင်ႈၶႅၼ်းၼမ်ၼႃႇ ၼၵ်းၼႃႇ ယႂ်ႇၼႃႇသေ တြႃးမင်ႇၵလႃႇဢၼ်လီ ဢၼ်ႁဝ်းၶႃႈၵမ်ၵျၢင်ႉၸိူဝ်းၼၼ်ႉယူႇၶႃႈဢေႃႈ။ ပေႃးတေၸွမ်းတၢင်းႁဵတ်းတၢင်းသၢင်ႈ တၢင်းၵမ်တၢင်းၵျၢင်ႉ တူဝ်ၸဝ်ႈၵဝ်ႇ ဝႃႈၼႆၸိုင် ႁဵတ်းႁႂ်ႈၶေႃၵူၼ်းႁဝ်းၶႃႈ ဢမ်ႇၸၢင်ႈလွတ်ႈမိူင်းငရၢႆးလႄႈ ဢမ်ႇၸၢင်ႈႁွတ်ႈၸၢင်ႈၽႅဝ် မိူင်းၵတ်းယဵၼ်ၶျၢမ်းသႃႇလႆႈၶႃႈယဝ်ႉ။ ၵူၺ်းၵႃႈ ပီႈၼွင်ႉၶဝ် ဝၼ်းမိူဝ်ႈၼႆႉ ႁဝ်းၶႃႈ ဢမ်ႇထုၵ်ႇလီၵူဝ် ဢမ်ႇထုၵ်ႇလီမႆႈၸႂ်ၶီၸႂ် လႅင်ၸႂ်ၶႃႈ။ ၵွပ်ႈပိူဝ်ႈဝႃႈ ႁဝ်းၶႃႈ လႆႈႁူႉလွင်ႈဢၼ်ဝႃႈ ပဵၵ်ႉသမ်ႉဝႃႈ တူဝ်ၸဝ်ႈၵဝ်ႇ ၶတ်းၸႂ်ၵျူဝ်းၸႃးၸႅမ်ႈပွင်ႈ ၸိူဝ်ႉၼင်ႇႁိုဝ်သေတႃႉၵေႃႈ ဢမ်ႇပဵၼ်လႆႈသေၵေႃႈယဝ်ႉ။ ပေႃးဝႃႈႁဝ်းၶႃႈ ယုမ်ႇမၢတ်ႈဢိင်ပိုင်ႈ ဢႃးၵူဝ်း ၽြႃးၸဝ်ႈယေႇသု ဝႃႈၼႆၸိုင် မၼ်းၸဝ်ႈတေၵႄႇသႄႇၶျွတ်ႈဢဝ်သူၸဝ်ႈႁဝ်းၶႃႈလႄႈ ႁႂ်ႈလႆႈလွတ်ႈမိူင်းငရၢႆး ႁႂ်ႈလႆႈႁွတ်ႈထိုင် မိူင်းၵတ်းယဵၼ်ၶျၢမ်းသႃႇယူႇဢေႃႈ ဝႃႈၼႆ။ ၽြႃးၸဝ်ႈယေႇသု မၼ်းၸဝ်ႈ သင်ႇလၢတ်ႈဝႆႉ ပၼ်ဝႆႉတြႃး တၢင်းၵႄႇၶျွတ်ႈၵႃႈတီႈ ၵူၼ်းႁဝ်းၶႃႈယူႇၶႃႈ။ ပေႃးႁဝ်းၶႃႈၽတ်းတူၺ်း ၵႃႈၼႂ်းၵျၢမ်းဢၼႃႇၵတ်ႉတိ ဢေႇသႃႇယႃႉ မၢႆ 12 ၶေႃႈ 2 ၼၼ်ႉၸိုင် ႁဝ်းၶႃႈတေလႆႈႁၼ် မီးဝႆႉဝႃႈ ၽြႃးပဵၼ်ၸဝ်ႈ ၸဝ်ႈဢၼ်ၵႄႇသႄႇၶျွတ်ႈဢဝ်ၵဝ်ဢေႃႈ။ ၸဝ်ႈထႃႇဝရႃႉၽြႃး ပဵၼ်ႁႅင်းတၼ်းၶူဝ်းၵဝ် တီႈဢၼ်ၵဝ်ႁဵတ်းၵႂၢမ်း ၸဝ်ႈဢၼ်ၵႄႇသႄႇၶျွတ်ႈဢဝ်ၵဝ်ဢေႃႈ ဝႃႈၼႆၶႃႈ။ ၽြႃးၸဝ်ႈယေႇသု ပဵၼ်ၽြႃးဢၼ်ၵႄႇသႄႇၶျွတ်ႈဢဝ် သူၸဝ်ႈႁဝ်းၶႃႈယူႇၶႃႈ။ ၵႃႈၼႂ်းၵျၢမ်းသႃႇလၢမ်ႇ မၢႆ 37 ၶေႃႈ 39 ၼၼ်ႉ မီးဝႆႉလႄႈဝႃႈ တၢင်းဢၼ်ၵႄႇသႄႇၶျွတ်ႈဢဝ် ၶဝ်ၸိူဝ်းဢၼ်သိုဝ်ႈတေႃႇၼၼ်ႉ ဢွၵ်ႇသေၵႃႈတီႈထႃႇဝရႃႉၽြႃးမႃးလႄႈ မၼ်းၸဝ်ႈပဵၼ်တီႈဢၼ်ၶဝ်သွၼ်ႈပိုင်ႈယူႇ ၼႂ်းမိူဝ်ႈဢၼ်ၽေးႁွတ်ႈထိုင်ၼၼ်ႉဢေႃႈ ဝႃႈၼႆၶႃႈ။ မိူဝ်ႈဢၼ်ၽေးႁွတ်ႈထိုင်မႃးၵႃႈတီႈႁဝ်း မိူဝ်ႈႁဝ်းၶႃႈထူပ်းၽေး မိူဝ်ႈႁဝ်းၶႃႈမီးတုၵ်ႉၶ တၢင်းယၢပ်ႇတၢင်းၽိုတ်ႇ တၢင်းၵူဝ်တၢင်းႁႄၼၼ်ႉၸိုင် မၼ်းၸဝ်ႈၵႄႇသႄႇၶျွတ်ႈဢဝ် သူၸဝ်ႈႁဝ်းၶႃႈ ႁႂ်ႈလႆႈလွတ်ႈသေၵႃႈၼႂ်းၽေးတၢမ်ႇၸိူဝ်းၼၼ်ႉယူႇၶႃႈ။ လိူဝ်တွၼ်းၼႃႇသေပိူၼ်ႈ ၽေးတၢမ်ႇဢၼ်တေလႆႈၶၢမ်ႇၵႃႈၼႂ်းမိူင်းငရၢႆးၼၼ်ႉၵေႃႈ မၼ်းၸဝ်ႈၵႄႇသႄႇၶျွတ်ႈဢဝ် ႁႂ်ႈႁဝ်းၶႃႈလွတ်ႈယူႇၶႃႈဢေႃႈ။ ၵႃႈၼႂ်းၵျၢမ်းဢၼႃႇၵတ်ႉတိ ဢေႇသႃႇယႃႉ မၢႆ 25 ၶေႃႈ 9 ၼၼ်ႉၵေႃႈ မီးဝႆႉဝႃႈ ၼႂ်းမိူဝ်ႈဝၼ်းၶိင်ႇၵႃႇလၼၼ်ႉ ၶဝ်တၵ်းဢွၼ်ၵၼ်လၢတ်ႈလႄႈဝႃႈ တူၺ်းလူး ၸဝ်ႈၼႆႉၸမ်ႉ ပဵၼ်ၽြႃးပဵၼ်ၸဝ်ႈႁဝ်း ဢၼ်ႁဝ်းမုင်ႈမွင်းယူႇၼၼ်ႉယဝ်ႉ။ မၼ်းၸဝ်ႈတၵ်းၵႄႇသႄႇၶျွတ်ႈဢဝ်ႁဝ်းဢေႃႈ။ ၸဝ်ႈၼႆႉၸမ်ႉ ပဵၼ်ထႃႇဝရႃႉၽြႃး ဢၼ်ႁဝ်းမုင်ႈမွင်းယူႇၼၼ်ႉယဝ်ႉ။ ႁဝ်းတၵ်းဢွၼ်ၵၼ်ၸူမ်းသိူဝ်းလႄႈ သွင်ႇၸႂ်ၼႂ်းၵျေးၸူးတၢင်းဢၼ်မၼ်းၸဝ်ႈၵႄႇသႄႇၶျွတ်ႈဢဝ်ၼၼ်ႉဢေႃႈ ဝႃႈၼင်ႇၼႆဢေႃႈ။ ၽြႃးၸဝ်ႈယေႇသု ပဵၼ်ၽြႃးဢၼ်ႁဝ်းၶႃႈ မုင်ႈမွင်းတွင်းတႃႉ ပႂ်ႉထႃႈဝႆႉၼၼ်ႉယူႇၶႃႈယဝ်ႉ။ ၵူၼ်းႁဝ်းၶႃႈ မုင်ႈမွင်းတွင်းတႃႉ ပႂ်ႉထႃႈ ၸဝ်ႈမႅတ်ႉတႃႇ ၸဝ်ႈၵႄႇၶျွတ်ႈ ဢၼ်တေပေႃႇမႃးၸွမ်းမႃးသေလႄႈ ၵႄႇသႄႇၶျွတ်ႈဢဝ်ၵူၼ်းႁဝ်းၶႃႈၼၼ်ႉယူႇၶႃႈ။ ၸႂ်ႈတႄႉၶႃႈ မိူဝ်ႈပူၼ်ႉမႃး တီႈမိူင်း 2000 ပီၼၼ်ႉ ၽြႃးၸဝ်ႈယေႇသု မၼ်းၸဝ်ႈ ဢဝ်ၸႃႇတိၵူၼ်းသေလႄႈ ၸွမ်းမႃးမိူင်းၵူၼ်း မႃးၵႄႇသႄႇၶျွတ်ႈဢဝ်ၵူၼ်းႁဝ်းၶႃႈယူႇၶႃႈ။ ၵွပ်ႈပိူဝ်ႈၼႆ ႁဝ်းၶႃႈ တၢင်ႇလႆႈၸူမ်းသိူဝ်း မူၼ်ႈပျေႃႇ ယွင်ႈယေႃး တၢင်ႇၵျေးၸူးမၼ်းၸဝ်ႈ ၵွပ်ႈပိူဝ်ႈမၼ်းၸဝ်ႈ ၵႄႇသႄႇၶျွတ်ႈဢဝ် သူၸဝ်ႈႁဝ်းၶႃႈၼၼ်ႉယူႇၶႃႈယဝ်ႉဢေႃႈ။ ၵႃႈၼႂ်းၵျၢမ်း ပုတ်ႉထုယေႃးၽႃႉ မၢႆ 5 ၶေႃႈ 15 ၼၼ်ႉၵေႃႈ မီးဝႆႉဝႃႈ မၼ်းၸဝ်ႈ ၵႄႇသႄႇၶျွတ်ႈဢဝ် ၶဝ်ၸိူဝ်းဢၼ်ၸုတ်ႉဢၼ်လုတ်ႉၼၼ်ႉ ၵႃႈတီႈၽေးလၢပ်ႇသူပ်းၶဝ် ဢိၵ်ႇတင်းၵႃႈၼႂ်းမိုဝ်းၶဝ်ၸိူဝ်းၼၼ်ႉ ယႂ်ႇၼႃႇၼၼ်ႉဢေႃႈ ဝႃႈၼႆၶႃႈ။ မၼ်းၸဝ်ႈ ၵႄႇသႄႇၶျွတ်ႈဢဝ် ၶဝ်ၸိူဝ်းဢၼ်ၸုတ်ႉလုတ်ႉ တုၵ်ႉၶ ယၢၵ်ႇၽၢၼ် မီးဝူတ်ႈဢပျတ်ႈၸိူဝ်းၼၼ်ႉ ႁႂ်ႈလႆႈလွတ်ႈသေ ၵႃႈၼႂ်းၽေးတၢမ်ႇတုၵ်ႉၶ တၢင်းတၢႆ ၼႂ်းမိူင်းငရၢႆးလႄႈ ႁႂ်ႈလႆႈၵတ်းယဵၼ်ၶျၢမ်းသႃႇယူႇၶႃႈဢေႃႈ။ ၵႃႈၼႂ်းၵျၢမ်းသႃႇလၢမ်ႇ မၢႆ 51 ၶေႃႈ 14 ၼၼ်ႉၵေႃႈ မီးဝႆႉဝႃႈ ၽြႃးပဵၼ်ၸဝ်ႈ ၽြႃးဢၼ်ၵႄႇသႄႇၶျွတ်ႈဢဝ်ႁဝ်းၶႃႈတီႈၶႃႈ ၶႅၼ်းတေႃႈႁႂ်ႈၶႃႈၸဝ်ႈ ၵၢင်းလွတ်ႈတၢင်းဢပျတ်ႈ တၢင်းဢၼ်ဢဝ်ဢသၢၵ်ႈပိူၼ်ႈတၢႆၼၼ်ႉသေၵမ်းတီႈၶႃႈ။ လိၼ်ႉၶႃႈၸဝ်ႈ တၵ်းႁဵတ်းသဵင်ဢၼ်ႁွင်ႉသႅၼ်ႇသေလႄႈ ႁဵတ်းၵႂၢမ်းလူၺ်ႈလွင်ႈတၢင်းဢၼ်ၸဝ်ႈႁဝ်းၸီႇယၢင်ႇ ၸွမ်းၼင်ႇတြႃးၼၼ်ႉတီႈၶႃႈဢေႃႈ ဝႃႈၼႆၶႃႈ။ ၵူၼ်းမၢင်ၵေႃႉ ႁၢႆႉၼႃႇ မိူၵ်ႈၼႃႇတႄႉၶႃႈ၊ ဢပျတ်ႈၵေႃႈ ၼၵ်းၼႃႇ ယႂ်ႇၼႃႇတႄႉၶႃႈ။ ၵွပ်ႈပိူဝ်ႈ ဢဝ်ဢသၢၵ်ႈၵူၼ်းတၢႆၼၼ်ႉ ပဵၼ်ဢၼ်ဢပျတ်ႈၼၵ်းယႂ်ႇၼႃႇတႄႉၶႃႈဢေႃႈ။ ပေႃးလႆႈဢဝ်ဢသၢၵ်ႈပိူၼ်ႈတၢႆယဝ်ႉ ဝႃႈၼႆ တေပဵၼ်ၸိူင်ႉႁိုဝ်။ ၵူၼ်းၵေႃႉၼၼ်ႉ တေလႆႈၶၢမ်ႇတၢမ်ႇ ၼၵ်းၼၵ်းယႂ်ႇယႂ်ႇ၊ တေလႆႈတူၵ်းမိူင်းငရၢႆး ဢမ်ႇလွတ်ႈလႆႈၶႃႈယဝ်ႉ။ ၵူၺ်းၵႃႈ ၼင်ႇႁိုဝ်တေလွတ်ႈလႆႈ လွင်ႈတၢင်းဢၼ်ဢဝ်ဢသၢၵ်ႈၵူၼ်းတၢႆၼၼ်ႉ တေလႆႈႁဵတ်းႁိုဝ်။ တေလႆႈတွင်းပၢၼ်ႇၽြႃးၸဝ်ႈယေႇသု တၢင်းႁၢႆႉတၢင်းမိူၵ်ႈ တၢင်းဢၼ်လႆႈႁဵတ်းၽိတ်းပူၼ်ႉလိူဝ်မႃး တၢင်းဢၼ်လႆႈဢဝ်သၢၵ်ႈပိူၼ်ႈတၢႆမႃး။ ၵူၺ်းဢမ်ႇၵႃး တေလႆႈယုမ်ႇမၢတ်ႈဢိင်ပိုင်ႈဢႃးၵူဝ်း ၽြႃးၸဝ်ႈယေႇသု ႁႂ်ႈမၼ်းၸဝ်ႈဢိတ်းလူ ပွႆႇလွတ်ႈဢပျတ်ႈ ၵႄႇသႄႇၶျွတ်ႈဢဝ် ႁႂ်ႈလႆႈလွတ်ႈမိူင်းငရၢႆး ႁႂ်ႈလႆႈႁွတ်ႈထိုင် ၵတ်းယဵၼ်ၶျၢမ်းသႃႇယူႇၶႃႈ။ ၵွပ်ႈၼႆၸင်ႇ မိူၼ်ၸိူင်ႉၼင်ႇ သူးတွင်းဝႃႈ ၶႅၼ်းတေႃႈႁႂ်ႈ ၵၢင်းလွတ်ႈတင်းဢပျတ်ႈ ဢၼ်ဢဝ်သၢၵ်ႈပိူၼ်ႈတၢႆၼၼ်ႉသေၵမ်း ဝႃႈၼႆ သူးတွင်းလဝ်ႈယွၼ်းတွင်းပၢၼ်ႇ ၽြႃးၸဝ်ႈယေႇသုၸိုင် တေလႆႈၶၢမ်ႇတၢင်းဢၼ်ၽြႃးၸဝ်ႈယေႇသု ပွႆႇလွတ်ႈပၼ်ဢပျတ်ႈၵူၺ်းဢမ်ႇၵႃး မၼ်းၸဝ်ႈယင်းတေၵႄႇသႄႇၶျွတ်ႈဢဝ် ႁႂ်ႈလွတ်ႈဢပျတ်ႈငရၢႆးလႄႈ ႁွတ်ႈထိုင်မိူင်းၵတ်းယဵၼ်ၶျၢမ်းသႃႇ လႆႈယူႇၶႃႈဢေႃႈ။ ႁၢႆႉၵႃႈႁိုဝ် မိူၵ်ႈၵႃႈႁိုဝ် လႆႈဢဝ်ပိူၼ်ႈတၢႆမႃးလၢႆၵေႃႉသေတႃႉၵေႃႈ ပေႃးဝႃႈတွင်းပၢၼ်ႇၽြႃးၸဝ်ႈယေႇသု ယုမ်ႇမၢတ်ႈဢိင်ပိုင်ႈဢႃးၵူဝ်းမၼ်းၸဝ်ႈၸိုင် တၵ်းလႆႈၵတ်းယဵၼ်ၶျၢမ်းသႃႇယူႇၶႃႈ။ ၵႃႈၼႂ်းၵျၢမ်း ဢၼႃႇၵတိ ယေႇရမိ မၢႆ 17 ၶေႃႈ 14 ၼၼ်ႉၵေႃႈ မီးဝႆႉဝႃႈ ထႃႇဝရႃႉၽြႃးတီႈၶႃႈ ၶႅၼ်းတေႃႈႁႂ်ႈ တၢင်းၶႆႈတၢင်းပဵၼ်ၶႃႈၸဝ်ႈ သၢၵ်ႈသႃႇၶႅၼ်းမႃးသေၵမ်းတီႈၶႃႈ။ ပေႃးႁဵတ်းၸိူင်ႉၼၼ်ၸိုင် ၶႃႈၸဝ်ႈၼႆႉ တၢင်းၶႆႈတၢင်းပဵၼ် တၵ်းသၢၵ်ႈသႃႇၶႅၼ်းမႃးတီႈၶႃႈဢေႃႈ။ ၶႅၼ်းတေႃႈၵႄႇသႄႇၶျွတ်ႈဢဝ်ၶႃႈၸဝ်ႈသေၵမ်းတီႈၶႃႈ။ ပေႃးႁဵတ်းၸိူင်ႉၼၼ်ၸိုင် ၶႃႈၸဝ်ႈတၵ်းႁွတ်ႈထိုင် တၢင်းဢၼ်ၵႄႇၶျွတ်ႈဢဝ်တီႈၶႃႈဢေႃႈ။ ၸဝ်ႈႁဝ်းပဵၼ် တီႈဢၼ်ၶႃႈၸဝ်ႈယွင်ႈယေႃးတီႈၶႃႈဢေႃႈ။ ဢပျတ်ႈၸႃႉၼမ်တဵမ်ဝႆႉၼႂ်းၸႂ် ႁဝ်းၶႃႈယၢပ်ႇသႂ်ႇၼႃႇ ၼင်ႇႁိုဝ်တၵ်းလွတ်ႈ ဢပျတ်ႈငရၢႆး ႁဝ်းၶႃႈတၵ်းလႆႈႁဵတ်းၸိူင်ႉႁိုဝ် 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 ၼင်ႇႁိုဝ်တၵ်းလွတ်ႈ ဢပျတ်ႈငရၢႆး တၵ်းလႆႈယုမ်ႇမၢတ်ႈၸဝ်ႈယေႇသု ဢုတ်ႉၸႃႇႁိုဝ်ၶမ်း ၵႃႈမီးၼမ်ၼႃႇ ဢဝ်မႃးလူႇပၼ်တီႈၸဝ်ႈ ၼင်ႇႁိုဝ်တၵ်းလွတ်ႈ ဢပျတ်ႈငရၢႆး ငိုၼ်းၶမ်း ႁႂ်ႈၽြႃးၸဝ်ႈယေႇသု ပၼ်မင်ႇၵလႃႇတၢင်းလီ ႁႂ်ႈပီႈၼွင်ႉတႆး ၽူႈရမ်ႇယၼ်ႁဝ်းၶဝ် လႆႈမီးတၢင်းဢၼ်ယူႇလီၵိၼ်ဝၢၼ် ၵတ်းယဵၼ်ၶျၢမ်းသႃႇ ၵႂႃႇလီမႃးႁွတ်ႈ လွတ်ႈၽေးဢၼ်ႇတရၢႆႇ ၵူႈၸိူဝ်ႉၵူႈမဵဝ်းလႄႈ ႁႂ်ႈလႆႈမီးတၢင်းၼိမ် တၢင်းၸူမ်း တၢင်းသိူဝ်း တၢင်းမူၼ်ႈ တၢင်းပျေႃႇ ၵူႈၸဝ်ႉၼႂ်ဝၼ်းၶမ်ႈ ၵူႈမိူဝ်ႈၵူႈဝၼ်း တႃႇသေႇဢမ်ႇထၢတ်ႇသေၵမ်းၶႃႈ။